สวยกว่าที่ไหนๆ อะ ว้าว ဢွၵ်ႇၵွင်ႈၼႆႉ ယဵမ်ႈဢႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ဢူၺ်းၵေႃႉ သဵဝ်ႈတင်းသဵင်ႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈၵူတ်းၶဝ်ႈမႃးတူၺ်းၶႃႈ တီႈၼႂ်းၸွင်ႈတႆးၽႃးထဵဝ်ႈ ႁိုဝ်ဝႃႈ တႆးဢွၼ်ႇလႄႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ ၶႃႈလဵဝ်ၼႆႉၵေႃႈ ၶဝ်ၵႂႃႇလႄႇ တေဢွၼ်ၼႆႉၵေႃႈ ၶဝ်ၵႂႃႇၵၢင်တဵၼ်းၼွၼ်း။ ဢေႃႈ မိူဝ်ႈၼႆႉ တေၽႃးလုၵ်ႈပၢဝ်ႇ ၵႂႃႇၵၢင်တဵၼ်းၼွၼ်း တီႈၼိူဝ်လွႆဢၢင်ႇၶၢင်ၼႆႉၶႃႈၼေႃႈ။ ၵႂႃႇတူၺ်းဝိဝ်းၼေႃႈ၊ ၵႂႃႇၼွၼ်းတီႈပုၼ်ႉသေယဝ်ႉ ပေႃးၵၢင်ၼႂ်မႃးၵေႃႈ တေပႂ်ႉတူၺ်းထလေးမွၵ်ႇၼေႃႈ၊ ၼၼ်ႉႁွင်ႉဝႃႈ မွၵ်ႇၵုမ်ႇပၢင်ႇလၢႆႇၼႆႉၶႃႈၼေႃႈ။ ငဝ်းလၢႆးတေပဵၼ်ၸိူင်ႉႁိုဝ် တူၺ်းၸွမ်းၵၼ်ၶႃႈ။ 1000။ ဢေႃႈၶႃႈ ယၢမ်းလဵဝ်ၶႃႈ ၶဝ်ၵေႃႈမႃးႁွတ်ႈဝႆႉတီႈၼိူဝ်လွႆဢၢင်ႇၶၢင်ၶႃႈၼႆႉၼေႃႈ။ သေလၢႆၵႄႈ မႃးႁွတ်ႈၶမ်ႈပႅတ်ႈဢိတ်းၼိုင်ႈၼႆႉၶႃႈၼေႃႈ။ ၵၢင်တဵၼ်း ဢမ်ႇတၼ်းယဝ်ႉလီ မိူဝ်ႈလဵဝ် လပ်းသိင်ႇပႅတ်ႈယဝ်ႉၼႆႉၶႃႈၼေႃႈ။ သင်ဝႃႈ ဢူၺ်းၵေႃႉသေၶဝ် တေမႃးၼႆ မႃးၸဝ်ႉၸဝ်ႉဢိတ်းၶႃႈၼေႃႈ။ ႁႂ်ႈမႃးႁွတ်ႈၵၼ်ၼႆ မွၵ်ႈသၵ်း 4 မူင်းၸိူင်ႉၼႆ တေၶႅမ်ႉၶႃႈၼေႃႈ။ ၼႆႉႁဝ်းမႃးႁွတ်ႈလႆႈ ပေႃး 5 မူင်းၶိုင်ႈၶႃႈၼေႃႈ။ လုၵ်ႈဢွၼ်ႇၵေႃႈ ၸွႆႈၵၼ်ၶတ်းၸႂ်သေ ႁၢင်ႈႁႅၼ်း ၽႃႈတဵၼ်းႁဝ်းၼႆႉၼေႃႈ တွၼ်ႈတႃႇတေႁဵတ်းၵိၼ်ႁဵတ်းယမ်ႉၶမ်ႈၼႆႉၼႆႉ။ ႁႄႇလူဝ်ႇ ယၢမ်းလဵဝ်ၵေႃႈ မိူင်းၵေႃႈ တေလပ်းသိင်ႇပႅတ်ႈႁဝ်းယဝ်ႉၼေႃႈ။ ၵၢင်တဵၼ်းၵေႃႈ ပႆႇယဝ်ႉၼႆၶႃႈၼေႃႈ။ သုၵ်ႉသၵ်ႉပႄႇၸဝ်ႈၶႃႈ။ မိူင်းတေလပ်းသိင်ႇပႅတ်ႈယဝ်ႉၼႆၶႃႈၼေႃႈ။ ဢူၺ်းၵေႃႉၶဝ်တူၺ်းၶႃႈၼႄႈ၊ ၵတ်းၵေႃႈၵတ်းၼႃႇ၊ လုၵ်ႈဢွၼ်ႇၵေႃႈ ၶႂ်ႈသႂ်ႇၾႆးဢွမ်မႃးၼေႃႈ။ ဢေႃႈၶႃႈ ၶႅမ်ႉလႅပ်ႈလႅပ်ႈတေႃႈယဝ်ႉၶႃႈ ၵမ်းၼႆႉတႄႉ ၾႆးၵေႃႈၶႅမ်ႉမႃးယဝ်ႉ ၾႆးၵေႃႈသႂ်ယဝ်ႉ ၾႆးလႅင်းၵေႃႈမႃးလႅင်းယဝ်ႉၼႆၶႃႈၼေႃႈ။ လူဝ်ႇမႃးႁဵတ်းၵိၼ်ႁဵတ်းယမ်ႉ တွၼ်ႈတႃႇတေၵိၼ်ၶမ်ႈၼႆႉဢေႃႈၼႆၼေႃႈ။ လုၵ်ႈဢွၼ်ႇၵေႃႈ တွင်ႉမႆႈၶဝ်ႈၼႃႇယဝ်ႉၵၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ တီႈၵူတ်းၶဝ်ႈမႃးတူၺ်း။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ဢပေႃး ႁႂ်ႈဝႄႈၼႆႉ မႄႈ တွင်ႈလႆႈၸိမ်ႈမၼ်းၼေႃႈ မၵ်းမၼ်းလႅပ်ႈလႅပ်ႈလူး။ ဢေႃႈၶႃႈ ၵမ်းၼႆႉၵေႃႈ လိုၵ်ႉယဝ်ႉၼႆၶႃႈၼေႃႈ။ ၵေႃႈၵိၼ်ၵၼ် ၶႅမ်ႉလႅပ်ႈတႅတ်ႈတေႃး ပေႃးပုင်ႇထၢႆႇႁုပ်ႈ ႁၢင်ႈႁႅၼ်း တေၶဝ်ႈၼွၼ်းၵၼ်ယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ဝီႇတီႇဢူဝ်ႇၵေႃႈ ပႆႇသုတ်းၵႃႈၼႆႉၼႆၶႃႈၼေႃႈ။ ပေႃးထိုင်မိူင်းလႅင်းမႃးၼႆ ၶႃႈၶဝ်ၵေႃႈတေ ဢွၼ်ဢူၺ်းၵေႃႉသေ ၶဝ်ၵႂႃႇတူၺ်း ထလေးမွၵ်ႇ ႁိုဝ်ဢမ်ႇၼၼ် မွၵ်ႇၵုမ်ႇပၢင်ႇလၢႆႇၼႆႉ တီႈသူၺ်ႇထၢင်ၼႆၶႃႈၼေႃႈ။ ၶႅၼ်းတေႃႈပႂ်ႉတူၺ်း ပႂ်ႉပၼ်ဢဵၼ်ပၼ်ဢႅင်း သေၵမ်းၼိုင်ႈၶႃႈၼေႃႈ။ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ တေယွၼ်းၼွၼ်းၵွၼ်ႇၼႆၶႃႈၼေႃႈ။ မႃးၼႆႉ။ จอดรถแถวนี้ไม่ได้เลยอะ เอา ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႈ တင်းသဵင်ႈ။ မိူဝ်ႈၼႆႉ ဢွၼ်ဢူၺ်းၵေႃႉၶဝ် မႃးတူၺ်းထလေးမွၵ်ႇ ဢမ်ႇၼၼ် ႁွင်ႉဝႃႈ မွၵ်ႇၵုမ်ႇပၢင်ႇလၢႆႇၼႆၶႃႈၼေႃႈ။ မီးယူႇဝႆႉတီႈၼိူဝ်လွႆဢၢင်ႇၶၢင်ႇၶႃႈ။ သုၺ်ႇထၢင်ၶႃႈ ယူႇၸုတ်ႇသုၺ်ႇထၢင်။ တူၺ်းၼႆႉၼေႃႈ တူၺ်း။ สวยกว่าที่ไหนๆ อะ ว้าว คือมันขาวอะนะเนาะ โคตรขาวอะ กี่โมงแม็กตอนเนี้ย 7 โมง 19 อยู่เลย เนี่ย วันยืมโทรศัพท์ 7 โมง 7 โมงครึ่งอะ ประมาณ 7 โมง 7 โมงปลายนะ ดูบรรยากาศ တူၺ်းတၢင်းႁၢင်ႈလီၶွင်ထလေးမွၵ်ႇၶႃႈၼေႃႈ။ တီႈၵူၼ်းတႆးၶဝ်ႁွင်ႉဝႃႈ မွၵ်ႇၵုမ်ႇပၢင်ႇလၢႆႇၼႃႇ။ สวย ถ่ายมาถ่ายกับไอ้น้องมา ဢေႃႈၶႃႈ မွၵ်ႇၵုမ်ႇပၢင်ႇလၢႆႇ ဢမ်ႇၼၼ် ႁွင်ႉထလေးမွၵ်ႇ တီႈဢူၺ်းၵေႃႉၶဝ် ႁၼ်ဢဝ်ယၢမ်းလဵဝ်ၼႃႇ။ မၼ်းယူႇတီႈၼိူဝ်လွႆဢၢင်ႇၶၢင်ႇ ယူႇပေႃးတၢင်းသုၺ်ႇထၢင်ၶႃႈၼေႃႈ။ တီႈၼႆႈပဵၼ်ၶဝ်ႁွင်ႉ လၢၼ်ႉၵၢင်တဵၼ်ႉသုၺ်ႇထၢင်ၼႆၶႃႈ။ လၢၼ်ႉၵၢင်တဵၼ်ႉမၼ်းၼႃႇ ယူႇတၢင်းၼႆႉ တၢင်းပုၼ်ႉၵေႃႈ ပဵၼ်ၾင်ႇတၢင်းတၢင်းဝၼ်းဢွၵ်ႇၼႃႇ၊ တၢင်းၼႆႉပဵၼ်ၾင်ႇတၢင်းတၢင်းဝၼ်းတူၵ်း။ မၼ်းၵေႃႈ ပေႃးလုၵ်ႉတီႈလွႆဢၢင်ႇၶၢင် တီႈသၢမ်ယႅၵ်ႈ တီႈႁဝ်းတေၵႂႃႇၶူင်းၵၢၼ်လူင်ၶႃႈၼေႃႈ၊ ပေႃးၵႂႃႇၶူင်းၵၢၼ်လူင် ႁဝ်းတေလဵဝ်ႉၶႂႃၶႃႈၼေႃႈ။ တႄႇဢၼ်ၼႆႉ လဵဝ်ႉသၢႆႉမႃး လဵဝ်ႉသၢႆႉမႃး တၢင်းတီႈႁဝ်းတေၵႂႃႇတၢင်းၼွင်ဢုၵ်းလႄႈၶႃႈၼႃႇ။ ပေႃးမႃးပရမၢၼ်းၸွၵ်း 4 ၵီႇလူဝ်ႇ တေမႃးႁၼ် မႃးႁၼ်ၸိူင်ႉၼႆ။ ယၢမ်းလဵဝ် ၶၢဝ်းယၢမ်း 7 မူင်းၶိုင်ႈၼႃႇ ၵေႃႈတိုၵ်ႉၶႅမ်ႉႁၢင်ႈလီယူႇၶႃႈ။ ၵၢင်ဝၼ်းဢွၵ်ႇပေႃးလီ။ ဢေႃႈၶႃႈၼေႃႈ ယိၼ်းၸူမ်းယႂ်ႇၼမ်ၶႃႈ တွၼ်ႈတႃႇဝီႇတီႇဢူဝ်ႇဢၼ်ၼႆႉ။ မႂ်ႇသုင်ၶႃႈၼေႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈၵူတ်းၶဝ်ႈမႃးတူၺ်း။